ၵၢမ်ႇၺၢၼ်ႇယႂ်ႇၽႅဝ် ႁွတ်ႈဝႆႈဢဝ်ဝႆႈ။ ၸၢႆးဢႃးလႄႈယိင်း ပႂ်ႉထိင်းၽဵင်ႇထုင်ႉ မိူဝ်ႈၵွၼ်ႇၼႃႈၵွၼ်ႇ ၸူဝ်ႈပူႇမွၼ်ႇ ၶဝ်ၸဝ်ႈႁဵတ်းဝႆႉဝၼ်းၼႃႈဢွၼ်ႇ ၼၼ်ႉဢေႃႈ ၼၼ်ႉဢေႃႈ။ ပႃးၸဵမ်ၶူးမေႃသွၼ် ဢွၼ်ဢဝ်တုင်းတႆး ၵႂၢမ်းတႆး လႆႈၶိုၼ်ႈလၢတ်ႈၶိုၼ်ႈၼႃႈသွၼ်။ ႁဝ်းၶႃႈၸုမ်းၸၢတ်ႈသႅင် ယွတ်ႈလႅင်း မႂ်ႇယွၼ်းပိုင်ႈမုၼ်ၼႃႈၽုင်း ယိင်းဢွၼ်ႇၸၢႆးဢွၼ်ႇၼႆႉ ဢမ်ႇၽႃႈဝၢင်း ပွႆႇၸွမ်းႁဵၵ်ႈမၢႆထုင်း။ လူင်းၼႃႈပႃႇၼႆႉ ၵူႈယိင်းၵူႈၸၢႆး ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ၶႃႈၼႃႈ။ ယိင်းၵဝ်တွင်းဢဝ်ၵႂၢမ်းၸၢႆးလူး လိၼ်ႁၢႆဢွၼ်ႇၶိူဝ်း လုၵ်ႈတႆးလူင်ဢိူၺ်း။ ပိၵ်ႉသမ်ႉမိူင်းပိူၼ်ႈလီ ၵျေႃႇပျေႃႇလူၼ်ႉ ၼိူဝ်ၼူၼ်းဢွၼ်ႇ ပဵင်းၸူမ်းသူင် ထုင်ႉၽဵင်ၸိူဝ်ႉၸိူဝ်ႉၶိူဝ်းပိူၼ်ႈမၼ်း ဢမ်ႇမိူၼ်တႆးၼႃႇ မိူၼ်တႆး။ လွင်ႈၵိၼ်ၼုင်ႈယူႇ ၽုင်မူႇပိူၼ်ႈတၢင်ႇယၢၼ် မၼ်းႁႅင်းလိူင်ႇပိူင်ထုင်ႉၼႃႇ မၢင်ၸႃႉၵူၼ်းထႆး။ ၸၢႆးၶႂ်ႈပၼ်သတိတီႈၼၢင်း မိူဝ်ႈၶဝ်ႈသဵၼ်ႈတၢင်း ၼွင်ႉဢွၵ်ႇၽၢၼ်ႇ ယၢၼ်ထုင်ႉမိူင်း တီႈတႆးထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပဵၼ်ႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ႇၵျိူၵ်ႈၸိူဝ်ႉၸိူဝ်ႉၶိူဝ်း ပိူၼ်ႈႁႅင်းၼႃႇလီ လႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ဝၢင်းဢၼ်ၼွင်ႉလႆႈပျေႃႇၼႃႇ ပီၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူႉၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လုၵ်ႈလဵင်ႉလုၵ်ႈလေႃး ထုင်းမိူင်းပိူၼ်ႈတၢင်ႇဢိူင်ႇ ပေႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းမႃးၸႃႇသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တီႈဢၼ်သၼ်လင်လူင်းသုၼ်း ၵေႃႉၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ႇၵျိူၵ်ႈၽၢမ်း ပုင်ႇထုင်းပိူၼ်ႈလၢႆမိူင်း။ ထုင်းၵဝ်ႇထုင်းၵွၼ်ႇ ပူႇမွၼ်ႇဢွၼ်ႇတေဝႆႉ တႆးၼႆႉမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်းၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႅၼ်ႈၼႃႇ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႈ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ ယိင်းႁၢႆၸၢႆးတႆး ၶႆႇသိူဝ်ၶိူဝ်း သၢင်ႈၶူင်းၵၢင် မိူင်းၵူၼ်းၶူၼ်ၶဝ် ၸဝ်ႈႁဝ်းၼႆႉ ၸွင်ႇတၢၼ်ႇလိုမ်းႁၢင်ႈလိုမ်းတူဝ်။ မၢင်ၵေႃႉၶႅၼ်း ပေႃးၵႂႃႇသေႃႉယူႇႁူမ်ႈၸွမ်းပိူၼ်ႈသေ ၸူဝ်ႈၵႅပ်ႉၸူဝ်ႈၵမ်း သမ်ႉႁဵတ်းၵႅင်လိုမ်း ၸိူဝ်ႉၶိူဝ်းၵဝ်ႇ ဢဝ်ပိူၼ်ႈၸွမ်းၶူဝ်။ ၵူဝ်တႄႉမဵဝ်းၼမ်ၸႂ်လွၵ်ႇလဵၼ်ႈ ယိူင်ႈယဵၼ်ငၢႆႈ မႄးလၢႆၽၢမ်း ပုင်ႇၸွမ်းပိူၼ်ႈလၢႆမိူင်း။ တႃႇလီဢၢႆသေၼူၵ်ႉၼႆႉ ၵႃၵႆႇပဵတ်းဢွၼ်ႇ တူဝ်ၵွၼ်ႇၼူၵ်ႉၵဵဝ်ႇဢိူင်ႇ ပိူၼ်ႈဢမ်ႇပိူင်ႇသဵင်ႁွင်ႉပၼ် သွတ်ႇလၢႆတွၼ်ႈထႄတိူင်း။ လိူင်ႈတႄႉသူၼႆႉ ႁဵတ်းၵႅင်လိုမ်းပႅတ်ႈၵႂၢမ်းလုၵ်ႈတႆး လၢတ်ႈထႆးၵေႃႈဢမ်ႇပီႇ လီၸၢၼ်းသုတ်းပၢၼ် လီၸၢၼ်းသုတ်းပၢၼ် တႄႉဢိူဝ်ႈ တႄႉဢိူဝ်ႈ။ မၢင်ၵေႃႉယိူင်ႈယိူင်ႈႁၢင်ႈၶိူင်ႈ ပေႃးလိူဝ်ၸိူဝ်းၶဝ်ၸၢဝ်းထႆး တီႈတႄႉပဵၼ်တႆးလိုမ်းၶိူဝ်း မၢင်ၸိူဝ်းၼိုင်ႈၶႅၼ်းၼႃႇ ႁိုဝ်ႁူႉတၢင်းယၢၵ်ႈတၢင်းၽၢၼ်။ ၵၢၼ်ပုၼ်ႈၽွၼ်းတွၼ်ႈတႆး လႆႈမီးဝႆႉပဵၼ်ဢီႈသင်ၵေႃႈ ႁႄႉဢမ်ႇပေႃးၶႂ်ႈႁၼ်ၼႃႈၸွမ်း။ ပၢႆသမ်ႉထၢင်ႇလဵၵ်ႉၶိူဝ်းၵဝ်ႇ ၶဝ်ႈၵႂႃႇယုၵ်ႉယွင်ႈၽႃႇသႃႇ ၸိူဝ်ႉၶိူဝ်းပိူၼ်ႈတၢင်ႇယၢၼ် လီၸၢၼ်းတွၼ်းၼႅၼ်ႈဢဝ် လုတ်ႈလူတ်ႈၼႃႈယွမ်း။ ႁူမ်ႈပႃး ဝႃႈႁဝ်းၼႆႉ တႆးတႄႉတႆး ယူႇၼင်ႇၵဝ် ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၼႆဢိူဝ်ႈ ၼႆဢိူဝ်ႈ။ ထဝ်ႈမေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ႇထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင် ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶဝ် တင်းႁူင်းပွႆႇသဵင် တင်းဢွမ်လူမ်း တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ယၢမ်ႈထွမ်ႇတၢင်းၼႆႉ ဢမ်ႇလႆႈယိၼ်းသဵင် ပေႃႈၸရေး တိုၵ်ႉထွမ်ႇယူႇလီလီ ႁၢႆလၢႆမွတ်ႇပႅတ်ႈ။ ဢူဝ်ႈ တၢင်းၼႆႉ ပိူၼ်ႈပျႃးၼႄပၼ်လၢႆဝၼ်း ဢမ်ႇလႆႈယိၼ်းလၢႆဝူင်ႈ ပေႃႈၸရေး။ ယွၼ်းတၢင်းမဵတ်ႉတႃႇတြႃး ၵဵဝ်ႇၸႃႉပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸရေးပၢၼ်ၵဝ်ႇၶဝ် မၢႆၽူင်းၶႃႈ ပေႃႈၸရေးပၢၼ်ၵဝ်ႇၶဝ် 062 649 9249။ သြႃႇ သြႃႇ မႂ်းတေသႂ်ႇသင်။ သႂ်ႇမူၵ်ႉၵွႆး။ ၵဝ်တေၵေႃႈသႂ်ႇ တႃႇမႃးလႄႈ။ ၵွႆးၶီႈမႂ်း။ ၵဝ်တေၵေႃႈမဝ်း။ ႁေး ပိုတ်ႇဢဝ်ၼႃႈ ပိုတ်ႇဢဝ်ၼႃႈ ပိုတ်ႇဢဝ်။ ဢႃႇယႃႇယႃႇ ၽႃႇမႃးလႄႈ ၽႃႇမႃးလႄႈ ၽႃႇမႃးလႄႈ။ တၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်းႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းႁႂ်ႈမေႃၵၼ် ပိူၼ်ႈပွႆႇႁႂ်ႈႁဝ်းႁႂ်ႈၶိုတ်းၵၼ် လွင်ႈတေႃႇလႄႈလွင်ႈလေႃး ၼႆႉၸွင်ႇသူၸွမ်း မၼ်းပဵၼ်ဢၼ်ၵဝ်ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယမ်ၸႂ်။ ၶီၸႂ်မၢၵ်ႇတိူဝ်း လုၵ်ႈမေးၶဝ်ဢမ်ႇတူၺ်း ၶူဝ်းႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ႈပႅတ်ႈ ၶၢႆၵူဝ်ဢမ်ႇၵႃး သမ်ႉတင်းၶၢႆပႃတူႇ ၼႃႈၼႆႉသေလၢႆ ၼၢင်းဢီႈဝႃႈယႃႇၶၢႆ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ႈပႅတ်ႈ ၼႆႉဢမ်ႇပဵၼ်သေလဵဝ် ၶိူဝ်းႁဝ်းတႆးႁဝ်းတင်းလၢႆ ၶိူဝ်းတႆး ၶိူဝ်းတႆး ၵူၼ်းတႆးယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႇႁူဝ် ၶွပ်ႈၶိုၼ်းဝူၼ်ႉတူၺ်းလူး ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ် ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ် ယႃႈၶိၼ်လႄႈယႃႈမဝ်း ၼႆႉဢမ်ႇလီလဵၼ်ႈၵဝ် မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်ၼမ် လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၵိၼ် ၶူဝ်းၶမ်းသိုဝ်ႉသေလၢႆ ပေႃႈသင်ႇဝႃႈယႃႇၶၢႆ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်းၵႄႈ ၼႆႉဢမ်ႇလီပဵၼ်သေလဵဝ် ၶိူဝ်းႁဝ်းတႆးႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆးယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႇႁူဝ် ၶွပ်ႈၶိုၼ်းဝူၼ်ႉတူၺ်းလူး ပိူၼ်ႈပွႆႇႁႂ်ႈႁဝ်းႁႂ်ႈမေႃၵၼ် ပိူၼ်ႈပွႆႇႁႂ်ႈႁဝ်းႁႂ်ႈၽိတ်းၵၼ် လွင်ႈတေႃႇလႄႈလွင်ႈလေႃး ၼႆႉၸွင်ႇသူၸွမ်း မၼ်းပဵၼ်ဢၼ်ၵဝ်ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယၢပ်ႇၸႂ်။ ၶီၸႂ်မၢင်ၸိူဝ်း လုၵ်ႈမေးၶဝ်ဢမ်ႇတူၺ်း ၶူဝ်းႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ႈပႅတ်ႈ ၶၢႆၵူဝ်ဢမ်ႇၵႃး သမ်ႉတင်းၶၢႆပႃတူႇ ၼႃႈၼႆႉသေလၢႆ ၼၢင်းဢီႈဝႃႈယႃႇၶၢႆ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ႈပႅတ်ႈ ၼႆႉဢမ်ႇလီပဵၼ်သေလဵဝ် တႆးႁဝ်းၶိူဝ်းႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆးယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႇႁူဝ် ၶွပ်ႈၶိုၼ်းဝူၼ်ႉတူၺ်းလူး ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ် ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ် ယႃႈၶိၼ်လႄႈယႃႈမဝ်း ၼႆႉဢမ်ႇလီလဵၼ်ႈၵဝ် မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်ၼမ် လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၵိၼ် ၶူဝ်းၶမ်းသိုဝ်ႉသေလၢႆ မႄႈသင်ႇဝႃႈယႃႇၶၢႆ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်းၵႄႈ ၼႆႉဢမ်ႇလီပဵၼ်သေလဵဝ် ၶိူဝ်းႁဝ်းတႆးႁဝ်းတင်းလၢႆ။ မႃး မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းၸွမ်းၶႃႈ ၸိူဝ်းၸႃႉၵၢမ်ႇ ၸတႃႇဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈၶိုင်ပွင် ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈထႆႈ ပၢတ်ႈၼႆႉ ႁဵတ်းႁႂ်ႈလႆႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ၵေႃႈ ပိူၼ်ႈဢၢပ်ႈပၼ် တၢင်းမဵတ်ႉတႃႇ ဢီးလူ တင်းသူတင်းႁဝ်း တပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႈ ၸဵမ်ဢၼ်သြႃႇသမႃး ႁူပ်ႉထူပ်းၺႃး ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ် ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း လႆႈမႃးၼမ်မႃးဢေႇ တၢၼ်ႇႁိုဝ်ၵေႃႈယဝ်ႉ ပီႈၼွင်ႉႁဝ်းၶႃႈ လႆႈၸူၵ်ႈလႆႈလၢပ်ႈၵေႃႈယဝ်ႉ လႆႈဢမျၢတ်ႈ ၵႃႈဢွင်ႇၶၢႆမၢၼ်ၵေႃႈယဝ်ႉ ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵေႃႈယဝ်ႉ ယႃႇပေလိုမ်းၶႃႈ။ ပိတ်ႉၸေး ငိုၼ်းၶမ်းဢၼ်ဝႃႈၼၼ်ႉ လူဝ်ႇမေႃၶိုင်ပွင်ၶႃႈ။ ၼင်ႇပၢတ်ႈၼိုင်ႈၵေႃႈ ႁဝ်းလူဝ်ႇႁူႉၸၵ်းသိုပ်ႇ ၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ် တေႃႉလူႇပႅတ်ႈတင်းသဵင်ႈ ၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈလူႇပၼ်ပေႃႈပၼ်မႄႈ ပိူၼ်ႈလႆႈလူႉႁၢႆတၢႆပႅတ်ႈ ႁဝ်းဢမ်ႇတၼ်းလႆႈတွပ်ႇတႅၼ်းၵုင်ႇမုၼ် ႁႃၽွင်းယၢမ်း တႃႇတီႈတေတွပ်ႇတႅၼ်းၵုင်ႇမုၼ်ပိူၼ်ႈ ၵမ်ဢဵၼ်ႁႅင်းႁဝ်းပဵၼ်လႆႈ။ ပုၼ်ႈတီႈသွင်ၵေႃႈ တႃႇတီႈတေလႆႈၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး ၽူဝ်မေး မိူဝ်ႈ ၼင်ႇႁိုဝ်တေပဵၼ်ၸွင်ႈၽိူၵ်ႇထီးငမ်း မူးငမ်းပၼ်လုၵ်ႈလၢၼ် ႁႂ်ႈမီးပိင်ႇၺႃႇသီႇ တၢင်းႁူႉတၢင်းမေႃ ႁႂ်ႈလုၵ်ႈလၢင်း လႆႈႁဵၼ်းလိၵ်ႈႁဵၼ်းလၢႆး မီးပိင်ႇၺႃႇတၢင်းႁူႉတၢင်းမေႃ တႃႇတီႈတေႁႃလဵင်ႉတွင်ႉ ၵႂႃႇဝၼ်းတၢင်းမိူဝ်းၼႃႈ။ ၶႂ်ႈတွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၼႂ်းၽွင်းယၢမ်းလိူၼ်ႁႃႈ တေယွၼ်းၵၼ်ႇတေႃး ဢဝ်ပဵၼ်ငိုၼ်းၵေႃႈလႆႈ ပေႃႈၶႂ်ႈၵိၼ် မႄႈၶႂ်ႈလူႇ ပေႃႈၶႂ်ႈယူႇ မႄႈၶႂ်ႈၵႂႃႇ ဢဝ်တၢင်းသတ်ႉထႃႇ ဢွၼ်ႁူဝ် ထူဝ်းတၢင်းလူင်းဢလၢင်း ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ၶႅမ်ႉလီၼႃႇၶႃႈ။ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးႁဝ်း။ ပုၼ်ႈတီႈသၢမ်ၵေႃႈ ႁူႉၸၵ်းၽႄၵဵပ်းဝႆႉ ၵဵပ်းပဵၼ်ငိုၼ်း တီႈၵႃႈၶၼ်မၼ်း ဢမ်ႇယုပ်ႈယွမ်း တီႈပိူၼ်ႈႁုပ်ႈသိမ်းဢမ်ႇလႆႈ ၼႆလူး။ ဢမ်ႇၼၼ်ၵေႃႈ ႁွမ်သိမ်းပဵၼ်ၶမ်းၵေႃႈလႆႈ ႁွမ်သိမ်းပဵၼ်တီႈလိၼ် တီႈႁိူၼ်းတီႈယေးၵေႃႈလႆႈ။ သိုဝ်ႉၶမ်းၵေႃႈ သိုဝ်ႉၶွင်တီႈမၼ်းတႄႉတႄႉ ပီႈၼွင်ႉႁဝ်းၶႃႈ။ ယႃႇပေသိုဝ်ႉၼႂ်းၵႄႈၵိဝ်ႈၵၢင်ဝၢၼ်ႈ ႁႂ်ႈၵႂႃႇသိုဝ်ႉၸွမ်းၼႂ်းသႅင်ႇ ႁႂ်ႈပိူၼ်ႈဢႃႇမၶၢမ်ႇပၼ်ဝႃႈ ၼမ်ႉၶမ်းမၼ်းၵႃႈႁိုဝ် ၼမ်ႉၼၵ်းမၼ်းၵႃႈႁိုဝ်။ သိုဝ်ႉတီႈလိၼ်ၵေႃႈ ႁႂ်ႈလႆႈႁၼ်ၼႃႈလိၼ်ယဝ်ႉ ၸင်ႇၵွႆႈသိုဝ်ႉ။ သိုဝ်ႉယဝ်ႉ ဝႂ်မၼ်းယူႇတီႈလႂ် လၢတ်ႈၵႂႃႇလၢတ်ႈမႃး ႁႂ်ႈမၼ်းပဵၼ်ၶွင်တႄႉတႄႉ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၽႄပဵၼ်သၢမ်ပုၼ်ႈၼေႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉၵဵင်းမႆႇၵေႃႈ လႆႈၵၼ်တင်းၼမ် ငိုၼ်းလၢၼ်ႉၵေႃႈ ၶိတ်ႉတူၵ်းသႂ်ႇမိုဝ်းပီႈၼွင်ႉတႆးထႅင်ႈယဝ်ႉ ပၢတ်ႈၼႆႉ။ ပေႃးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ပေႃးဢမ်ႇမိူၵ်ႈဢမ်ႇလိူင်ႇ ပၢၼ်ၼႆႉၵေႃႈ ဢမ်ႇတူၵ်းၽၢၼ်ဢဝ်ဝႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈဢဝ်ဝႃႈ။ ၵူၺ်းၼႃႇဝႃႈ ပေႃးပဵၼ်ၵူၼ်းတၢင်းမိူၵ်ႈလိူင်ႇ ဢမ်ႇႁူႉၸၵ်းၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ မီးႁူဝ်ပၢၵ်ႇ ႁူဝ်သွင်း ႁူဝ်သႅၼ် ႁူဝ်လၢၼ်ႉသေတႃႉၼႆၵေႃႈ ဝၼ်းလဵဝ်ၵေႃႈသဵင်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပႂ်ႉထွမ်ႇလႄႈ မိူဝ်ႈၼႆႉ မိူဝ်ႈပူၼ်ႉမႃး ဢူဝ်ႈ ယၢၼ်ၵႂႃႇ 2 ပီ ပေႃႈၸေးလေး ႁဵတ်းႁႂ်ႈမီးတၢင်းတုၵ်ႉၶ ယၢပ်ႇၵိၼ်းယၢပ်ႇတူဝ် ယၢပ်ႇၸႂ်ထူၼ်ႈ။ ႁဝ်းလႆႈၶၢႆႉၼႃႈၵၢၼ်ၵႂႃႇ ၵွပ်ႈပိူဝ်ႈပေႃႈလဵင်ႉဢဝ်ႁဝ်းၵႂႃႇယူႇထႅင်ႈတီႈ ႁဝ်းဢမ်ႇလႆႈတႆႈမႃး 2 ပီ ယၢပ်ႇၸႂ်ယၢပ်ႇတူဝ်ၼႃႇ ပေႃႈၸေးလေး။ မိူဝ်ႈလဵဝ်တႆႈမႃးၶိုၼ်း ဢလူဝ်ႇလူဝ်ႇလူဝ်ႇ ႁဝ်းလႆႈလီလႆႈပဵၼ် လႆႈၵတ်းလႆႈယဵၼ်ၶႃႈ။ မိူဝ်ႈပူၼ်ႉမႃး ၽွင်းယၢမ်း 2 ပီၼႆႉ ပဵၼ်သၢၵ်ႈလႃႇပိူၼ်ႈ ၵမ်းၵေႃႉၼၼ်ႉၵေႃႈ ၶႂ်ႈၸိုဝ်ႈၶႃႉၸိုဝ်ႈၶၢႆသဵင် ဝႃႈႁင်းလုၵ်ႈႁဝ်းတၢင်းၼၼ်ႉတၢင်းၼႆႉ လုၵ်ႈၵေႃႈမိူၵ်ႈလိူင်ႇၼႃႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယူႇတီႈၵၢမ်ႇၸတႃႇဝႃႇသၼႃႇ ၵုသူဝ်ႇဢလၢင်းၶွင်ၽႂ်မၼ်း ပဵၼ်ၼင်ႇၼႆၶႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းႁူဝ်ၶဝ်ႈပဵၼ်ဝၼ်းလႂ်ၶႃႈလႃႇ။ တေတေႃႉငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းဢေႃႈ။ ပေႃးပဵၼ်လိူၼ် 6 ၼင်ႇၼႆ တေၺႃးဝၼ်းၵျႃႇသပတေး ဝၼ်းၽတ်း ဝၼ်းႁူဝ်ၶဝ်ႈ၊ ဝၼ်းႁူဝ်ဢွၵ်ႇ တေၺႃးဝၼ်းသွၵ်ႉၵျႃႇ ပေႃးလိူၼ် 6 ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸမ်ၸမ်ၼႆၼေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ တေမီးဝၼ်းၸၼေႇ ဝၼ်းသဝ် တီႈ 18 လိူၼ် 6 မႂ်ႇ ၶိုၼ်ႈ 2 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 19 လိူၼ် 6 မႂ်ႇ ၶိုၼ်ႈ 3 ၶမ်ႈ ၸမ်ၸမ်ၼႆၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းဝႃႈ ၸိူဝ်းၸႃႉတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း တေသိုဝ်ႉသႅင်သိုဝ်ႉၶမ်းဝႆႉဝႃႈ ၸႃႉၸိူဝ်းၼႆႉ မၢင်ၵေႃႉပိူၼ်ႈၵေႃႈ လႆႈတႄႉလႆႈဝႃႈလူး ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် မေႃၶိုင်ပွင်ၶႃႈ။ ပၢႆပေႃးမွင်ၵေႃႉ ပေႃးလႆႈႁၼ်ငိုၼ်းသႅၼ်ငိုၼ်းလၢၼ်ႉၼႃႇ လိုမ်းယဝ်ႉဝႃႈ ပေႃႈၸေးလေး ၼႃႈတႃပဵၼ်ၼင်ႇႁိုဝ်ၼင်ႇႁိုဝ်ၼင်ႇၼၼ် ဢမ်ႇႁူႉၸၵ်းဝႃႈ။ မၼ်းပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး ပေႃးပုၼ်ႉတူၵ်းယၢပ်ႇတူၵ်းၵၢင်ႉ တူၵ်းၵိၼ်းတူၵ်းတၢင်းတိုၵ်းတၢင်းတၼ် ၸင်ႇၵွႆႈၶုၵ်းၸႂ်လႆႈၶႆႈၸႂ်ထိုင်ၼင်ႇၼႆၵေႃႈမီး။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈလႆႈ မိူၼ်ၼင်ႇပေႃႈလဵင်ႉတၢင်းႁၢင်လူင်ၼႃႇ ပီႈၼွင်ႉဝၢၼ်ႈၼႃးၵူင်း ပီႈၼွင်ႉတၢင်းၼႃးၵူင်း တီႈပိူၼ်ႈလႆႈၵၼ်ၼႃႇ ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼႆႉ ပိူၼ်ႈၵူဝ်းၵႆႇတႆႈယူႇတႃႇသေႇ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇၼၼ်ႉ ၼင်ႇႁိုဝ်တေလႆႈယူႇလူၺ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် ပဵၼ်ၸွင်ႇၽိူၵ်ႇတီႈငမ်းမုင်းငမ်းပၼ် ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လူး မွင်ၵေႃႉဢမ်ႇပွင်ႇၸႂ်ၼႆလႄႈ လႆႈႁၼ်ငိုၼ်းသႅၼ်ငိုၼ်းလၢၼ်ႉၼေႃႈ ၵႂႃႇဝႃႈၵဝ်တႄႉ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ၵိုင်ႇၵၢင်ႇၵႂႃႇပႅတ်ႈ ၵမ်းလိုၼ်းသုတ်းၵႂႃႇ ငိုၼ်းၵေႃႈဢမ်ႇတၼ်းထိုင်ပီ ယဝ်ႉယႃႇ တင်းမူတ်းတင်းသဵင်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တီႈႁဝ်းၵူဝ်းၵႆႇတႆႈ ငဝ်းလိူၼ်ၵၢင်လိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ လိူၼ်သၢမ်ပၢတ်ႇႁႃႈပၢတ်ႇ မၼ်းပဵၼ်ပုၼ်ႈၽွၼ်းလီ ႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း ဢမ်ႇဝဝ်းဢမ်ႇမွင် တူၵ်းထွင်ႇယူႇတီႈလႂ်ၵေႃႈ လႆႈယူႇလီမၢၵ်ႈမီး ပဵၼ်ၼင်ႇၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇဝုၼ်ႇပုၼ်ႈၽွၼ်း တေၵူဝ်းၵႆႇၽႆးၸပ်းတဵၼ်းတႆႈလႆႈ ၸမ်ၸမ်ၼႆၶႃႈ။ ၸိူဝ်းၸမ်တၼ်းလႆႈတႆႈၵၼ် မိူဝ်ႈသၢင်းၵျၢၼ်ႇ လွင်ႈမိူဝ်ႈသၢင်းၵျၢၼ်ႇၶိုၼ်ႈ ၼႂ်းၽွင်းယၢမ်း လိူၼ် 5 ပွႆးသွၼ်ၼမ်ႉၼေႃႈ တႆႈဝၼ်းထီႉ 18 လႄႈ ဝၼ်းထီႉ 19 ၸမ်ၸမ်ၼႆႉ လႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉတူၺ်းဢဝ်ၶႃႈ။ မိူဝ်ႈဢမ်ႇပႆႇမီးၵေႃႈ မီးတၢင်းတုၵ်ႉၶ တုၵ်ႉၶတူဝ် တုၵ်ႉၶၸႂ်ယူႇတႃႇသေႇ မႆႈတၢင်းၼွၵ်ႈမဝ်ႇၵႃး မႆႈတႃပႃးတၢင်းၼႂ်း မၢၵ်ႇႁူဝ်ၸႂ်ထႅင်ႈ ႁႃတႃႇၵိၼ်တႃႇ ႁႃတႃႇဢိုပ်းတႃႇယူႇၼင်ႇၼႆ။ မိူဝ်ႈလႂ်မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ႁႃးလူဝ်း သမ်ႉတုၵ်ႉၶထႅင်ႈဢဝ်ႁေ ၵမ်ႈၽႂ်လႂ်ၼေႃႈ ၵမ်ႈၵူဝ်ပိူၼ်ႈမႃးၵူတ်ႉဢဝ်မေးၵဝ်ၼေႃႈ ၵမ်ႈၵူဝ်ပိူၼ်ႈမႃးၵူတ်ႉဢဝ်ၽူဝ်ၵဝ်ၼေႃႈ ၵမ်ႈၵူဝ်ပိူၼ်ႈမႃးၸူၼ်ဢဝ်ဢုၵ်ႉၸႃႇပိၵ်ႉၸေးၵဝ်ၼေႃႈ ၼၼ်ႉ မၼ်းတုၵ်ႉၶလွင်ႈၼႆႉထႅင်ႈလူး။ ပေႃးႁဝ်းဢမ်ႇလႆႈၵူဝ်းၵႆႇ ပေႃးႁဝ်းဢမ်ႇလႆႈမီးဢႃႇယုၽွၼ်းလီ သြႃႇသမႃး ၵႅတ်ႇၶႄႁႄႉၵင်ႈမုင်းငမ်းပၼ်ႁဝ်းယဝ်ႉ မၼ်းႁဵတ်းႁႂ်ႈႁဝ်းမီးတၢင်းတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ်တီႈႁဝ်းဢမ်ႇပၢတ်ႉထၼႃႇၼၼ်ႉ ယူႇၵႂႃႇၵိၼ်ၵႂႃႇၵေႃႈ မီးၵေႃႈမီးတၢင်းတုၵ်ႉၶ ဢမ်ႇမီးၵေႃႈမီးတၢင်းတုၵ်ႉၶယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၵၢၼ်လႆႈၵူဝ်းၵႆႇတႆႈယူႇတႃႇသေႇ ပဵၼ်ပုၼ်ႈၽွၼ်းလီၶႃႈ။ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မွင်ၵေႃႉ ၵၢမ်ႇၸတႃႇဝႃႇသၼႃႇ ၶိုၼ်ႈမႃးၸူဝ်ႈၵႅပ်ႉၸူဝ်ႈၵမ်းၵူၺ်းလူး။ လႆႈလီၵေႃႈဢမ်ႇတႆႈဝႃႈ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ၵမ်းလိုၼ်းသုတ်းၵေႃႈ လႆႈၶိုၼ်ႈမႃးတူၵ်းယၢပ်ႇတူၵ်းၽၢၼ် ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်းပၼ် ပွင်ႇၸႅင်ႈလႅင်းလီ တွင်ႈထၢမ်ယူႇတႃႇသေႇ တေသိုဝ်ႉႁိူၼ်းမႂ်ႇ ပိူၼ်ႈၵေႃႈထၢမ် တေပုၵ်းႁိူၼ်းမႂ်ႇ ၶိုၼ်ႈႁိူၼ်းမႂ်ႇ တႄႇၼႃးႁိူၼ်း လုၵ်ႈလၢၼ်ပိူၼ်ႈ တေၶၢႆႉတီႈယူႇတီႈၵိၼ် ၵေႃႈတွင်ႈထၢမ်ယူႇတႃႇသေႇ။ တူၺ်းဢဝ်ၶႃႈ ၸႃႉၸိူဝ်းၼႆႉ လိူၼ် 5 ပွႆးသွၼ်ၼမ်ႉ လိူၼ် 11 ဢွၵ်ႇဝႃႈ ဢလူဝ်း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  လုၵ်ႈလၢင်းၼႆႉ သီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇမႃးႁႃပေႃႈႁႃမႄႈ ပေႃႈမႄႈၼႆႉ ပေႃးဢိမ်ႇ ပီႈၼွင်ႉႁဝ်းၶႃႈ ပေႃးဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉၵေႃႈ ဢမ်ႇတွင်ႉမႆႈၶဝ်ႈ ၵွပ်ႈသင်လႃႇ ဢိမ်ႇတူဝ်ဢိမ်ႇၸႂ် လႆႈႁၼ်ၼႃႈလုၵ်ႈလၢင်းလုၵ်ႈလၢၼ် လုၵ်ႈၶူၺ်လုၵ်ႈပႂ်ႉလုၵ်ႈလၢၼ် မႃးၵၼ်ၵူႈၸဵင်ႇၼႃႈမိူင်း လုၵ်ႈတဵမ်ဝၢၼ်ႈလၢၼ်တဵမ်မိူင်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ ၵူၺ်းၼႃႇ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်း ထီႉ 17 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 6 မႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းမိူဝ်ႈၼႆႉ။ လိူၼ် 6 ၶႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းဝၼ်းၵျၢတ်ႈ ၵၼ်တေႃႇတေႃႇ ၵူၼ်းဝၼ်းပုတ်ႉထႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းၶႃႈ။ ပုတ်ႉထႁူး ဝၼ်းပုတ်ႉ တၢင်းၵၢင်ဝၼ်း ၵၢင်ၶိုၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈၵေႃႈ တင်းပုတ်ႉတင်းႁူပ်ႉထူပ်းၺႃး ပုတ်ႉထႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႉ သိုဝ်ႈတၢင်းလိူၼ်မူၼ်း မိူၼ်ၼင်ႇလိူၼ် 6 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇထီႉ 5 ၼႆႉ ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 6 မႂ်ႇ ၶိုၼ်ႈ 15 ၶမ်ႈ လိူၼ် 6 မူၼ်း ဝၼ်းၼၼ်ႉ ပႅၵ်ႉသမ်ႉဝႃႈ ၺႃးဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႉ ပဵၼ်ၼင်ႇၼႆၶႃႈ။ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ႁူပ်ႉထူပ်းၺႃး ယုၵ်ႉၶီႈတူၵ်းသႂ်ႇၼင်ပၢတ်ႈသၢမ်ၸိုမ်း မရၼယုၵ်ႉ ဢမ်ႇလီ ယုၵ်ႉၶၢႆႉတီႈယူႇတီႈၵိၼ်ပႃး လႆႈလူႉႁၢႆတၢႆပႅတ်ႈၵၼ်ဝႃႈ။ ၵမ်းၵေႃႉၼၼ်ႉၵေႃႈ ဢမ်ႇယူႇလီ ၵေႃႉၼႆႉၵေႃႈ ဢမ်ႇယူႇလီဝႃႈ တေႃႉၵၼ်ၶဝ်ႈဢွၵ်ႇႁူင်းယႃသေယုင်ႈယူႇတႃႇသေႇ ၼၼ်ႉပိူၼ်ႈႁွင်ႉဝႃႈ ၶၢႆႉတီႈယူႇတီႈၵိၼ် ၺႃးဝၼ်းမရၼယုၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်း တူၵ်းၽီလူင်ယူႇၼႃႈၽၢႆႇတၢင်း တၢင်းတူၵ်းၶႃႈ မၼ်းမူၺ်ႉလွင်ႈၼႃႈဝၢၼ်ႈၼႃႈႁိူၼ်း ဢမ်ႇလီႁဵတ်းပၢႆးသိုပ်ႇၸႃႇတႃႇၼႃႈဝၢၼ်ႈၼႃႈႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ ဢမ်ႇမီးဢၵျူဝ်းၼမ်ႉတွၼ်းၶႃႈ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇပႆႇမႃး ၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်းၽင်ၽီၽဝ်ၽီ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆႇၸပ်းတဵၼ်းတႆႈ ပူႇၸေႃႇလႆႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင်ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလႆး ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်ႇ ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ မႃးပူႇၸေႃႇၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇဢေႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼႆႉၶႃႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႇႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူဝ်ႈလဵဝ်ၼႆႉၼေႃႈ ၵၢၼ်ယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၽြႃးတြႃးသင်ႇၶႃႇ ၸဝ်ႈဝၢၼ်ႈၸဝ်ႈမိူင်းၼႆၵေႃႈ ၶတ်းၸႂ်ၵျိူဝ်းၸႃး ႁႂ်ႈမၼ်းယဝ်ႉယႃႇ ၼႂ်းၽွင်းယၢမ်း 10 ဢွၼ်တၢင်း တီႈတေထိုင်လိူၼ် 6 မူၼ်းၼႆႉၼေႃႈ ၽွင်းယၢမ်း 15 ဝၼ်း ပီႈၼွင်ႉႁဝ်းၶႃႈ။ ပေႃးႁဝ်းၵၼ်ႇတေႃးယဝ်ႉယႃႇ ၶႄႇၶႃႈ ဢွၵ်ႇတႃႇပႆတၢင်း ပဵၼ်ပွၵ်ႈႁႃၼႃႈၵၢၼ်ၼႃႈငၢၼ်းၵေႃႈ ၶတ်းၸႂ်ၵျိူဝ်းၸႃးၵၼ်ၶႃႈၼႃႈ။ ယိင်းလႄႈၸၢႆး ၸၢႆးလႄႈယိင်း ပီႈၼွင်ႉႁဝ်းၶႃႈ ပၼ်ႁႅင်းၸႂ်တေႃႇ ၵူႈၸုပ်ႈၵူႈသႅၼ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႆႇလႆႈၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽၢဝ် ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆဢေႃႈ ဝဵင်းပၢင်မၢၵ်ႇၽႃ ပူႇၸေႃႇၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၶၢႆႉတီႈယူႇတီႈၵိၼ်လႄႈ လဵင်ႉၸဝ်ႈတီႈၸဝ်ႈတၢင်း ဝၼ်းၸၼေႇ ဝၼ်းသဝ် တီႈ 18 တၼင်းၼူၺ်ႇ ဝၼ်းတိတ်ႉ တီႈ 19 ၶႅမ်ႉၼႃႇၶႃႈ မိူဝ်ႈပုၵ်ႈမိူဝ်ႈႁိုဝ်း 2 ဝၼ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင် ၵႂႃႇပူႇၸေႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မိူဝ်ႈလဵဝ် ၸုတုမ်ပွင်လွမ်ႉမႃးဝႆႉ ၶွင်တႄႉတႄႉ မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ၵူၺ်းၶႃႈ။ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၸူမ်းၸွမ်းၶႃႈ ဝႃႇသၼႃႇထိုၵ်ႈငိုၼ်းသႅၼ် ပေႃႈၸေးလေး ၸူမ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပိူၼ်ႈပူႇၸေႃႇၵူဝ်းၵႆႇတႆႈမႃး 9 ပီပၢႆဢေႃႈ ပေႃႈၸေးလေး။ ပိူၼ်ႈပူႇၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆးၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတေႃးၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ။ ယဝ်ႉ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင် ၵႂႃႇတီႈတႃႈမၢၵ်ႇၵႅင် သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ၶိုင်ပွင်ပၼ်ၸေႉၸုင်ႇယဝ်ႉၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈသရီးၶႃႈ။ ဝႃႈ ႁႄႇလူဝ်ႇ။ ဝၼ်းလိူၼ်မႂ်ႇ 3 ၶမ်ႈၼႆႉ လွတ်ႈမူတ်းၶႃႈ ၶိုၼ်ႈႁိူၼ်းမႂ်ႇၼႆႉၶႃႈ။ ဢူဝ်ႈ လႆႈလီ လႆႈလီ ဝၼ်းၼၼ်ႉ လႆႈလီ 3 ၶမ်ႈ သုၵ်ႈမိူဝ်းပႂ်ႉၵိၼ်လုၵ်ႈ။ ဢေႃႈ ၶႃႈ ယိၼ်းလီၸူမ်းၶႃႈပေႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ တၢင်းမိူင်းၽၢင်ၶႃႈ။ မိူင်းၽၢင် ႁဵတ်းတၢင်းမိူင်းၽၢင်ၼႆႉၼေႃႈ။ ဢေႃႈၶႃႈ။ ပီႈၼွင်ႉမိူင်းၽၢင်ၼႆႉ ၽူႈၵျေႃႇတဵၼ်း တီႈလႂ်ၼႆႉ။ တီႈၼမ်ႉမေႃႇသဝ်းဝႃးၶႃႈ။ ႁူႉၸၵ်းတီႈၼေႃႈ။ ဢေႃႈ ႁူႉၸၵ်း ဢေႃႈ ထွမ်ႇလၢႆးၵၢၼ် ပေႃႈသရီး တႃႇသေႇၶႃႈ။ လီလီ ယူႇလီမၢၵ်ႈမီး ၶိုၼ်ႈယႂ်ႇ တူဝ်ႈတွၼ်း ၸူမ်းၸွမ်းၼႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီၸူမ်းၶႃႈ သႃႇထု။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ။ ဢေႃႈၶႃႈ။ ႁဝ်းလႆႈဢဝ်ၼႃႈ ဢေႃႈၶႃႈ ယွၼ်းထၢမ်ပေႃႈ ႁဝ်းလႆႈဢဝ် ၼႃႈပဵၼ် ၸေႈလိူင်ဝႆႉၽၢႆႇၶႂႃၼႆပေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉ လဵမ်ႈၸေႈလိူင်ဝႆႉၽၢႆႇၶႂႃ ပေႃးလႆႈဢဝ်ၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈ ဢေႃႈ။ ၽူႈၸေႃႇတီႈလႂ်မႃးၶႃႈလႃႇၼႆႉ။ ဢေႃႈ ၼမ်ႉမေႃႇသဝ်းဝႃးပေႃႈ။ လႆႈ ၽူႈၸေႃႇၶွင်တႄႉတႄႉ မီးတီႈၼၼ်ႈတီႈလဵဝ်ၼႃႈ။ ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈ ၵူဝ်ၽိတ်းၵႂႃႇ။ ပဵၼ်ႁၢင်ႈ ပဵၼ်ႁၢင်ႈ ၸိုဝ်ႈၸႂ်ႈယဝ်ႉဝႃႈ တီႈပွင်ႇၸႂ်ၼၼ်ႉၼေႃႈ။ ဢေႃႈၶႃႈ။ ၸူမ်းယဝ်ႉ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဝႃႈႁိုဝ်လူး။ ဢၼ်လုၵ်ႈၶႂ်ႈထၢမ်ဝႃႈ ဝၼ်းထီႉ 19 ၼႆႉ ပေႃးၽုၵ်ႇမၢၵ်ႇတႅင်မၢၵ်ႇႁၢင်ႈၼႆ တွင်းလီၶႃႈ။ လႆႈ ဢမ်ႇပဵၼ်သင်ၶႃႈ။ ဢေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈလုၵ်ႈၼႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လုၵ်ႈ။ ဝဵင်းႁႅင်ဢေႃႈ။ ဢေႃႈ ဝဵင်းႁႅင် ၽုၵ်ႇၸွတ်ႇတဵၼ်းတီႈလႂ် ပီႈၼွင်ႉဝဵင်းႁႅင်ၼႃႈ။ တီႈႁိူၼ်းလုင်းမူးလိင်ႇဢေႃႈ။ ဢေႃႈၶႃႈ ယူႇသၢမ်ပူႁႃႉ။ ဢေႃႈ မႅၼ်ႈဢေႃႈၶႃႈ။ လႆႈလႆႈ ယူႇလီမၢၵ်ႈမီးၵၼ်ၼႃႈလုၵ်ႈ။ ဢေႃႈၶႃႈ လႆႈဢေႃႈၶႃႈၼေႃႈပေႃႈ။ လႆႈဢေႃႈ လႆႈဢေႃႈ လၢတ်ႈၸဝ်ႈတီႈပႃးၶႃႈ မၼ်းပဵၼ်ဝၼ်းလီၶႃႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႃႈတေယွၼ်းထၢမ်ပေႃႈဝႃႈ လိူၼ် 6 မႂ်ႇၼႆႉ ဢွၵ်ႇလူတ်ႉလႆႈဝၼ်းလႂ်လီၶႃႈ။ 18 19 ၼႆႉလႆႈၶႃႈ။ ဢေႃႈ 18 19 ဝၼ်းသဝ်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ 18 19 လႆႈလီ။ ၵူၼ်းဝၼ်းဢီႈသင်ၶႃႈလႃႇ။ ၵူၼ်းဝၼ်းပုတ်ႉဢေႃႈပေႃႈ။ ယႃႇပေၸႂ်ႉသီပိူၵ်ႇ မၢၵ်ႇၸွၵ်းလႄႈသီၶွင်ႇၼႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ဢေႃႈ ယူႇ မီးၶဝ်ႈတူမ်ႈလူင်ဢေႃႈ။ ဝၼ်းၼၼ်ႉထၢမ်ပေႃႈႁဝ်း ဝႃႈပႆသိုဝ်ႉၵေႃႈဢမ်ႇတၼ်းႁႄၼႆ လုၵ်ႈမႃးၵေႃႈ ထမ်းငၢၼ်း လႆႈယုတ်းငၢၼ်း ၵေႃႈလႆႈပႆဢဝ်ၶႃႈဝႃႈ။ ဢေႃႈၶႃႈ မႄႈၶဝ်ႈတူမ်ႈလူင် မိူဝ်ႈလဵဝ်ၵႂႃႇပုၵ်ႉၸွတ်ႇတဵၼ်းတီႈလႂ်လႃႇ။ ၵႂႃႇတၢင်းသီႇယႅၵ်ႈလိၼ်ႁႃႈဢေႃႈ။ ဢေႃႈ တီႈၼၼ်ႈၼႆႉ လိၼ်ႁႃႈ ၸၵ်းသၢၼ်ၼေႃႈ။ ဢေႃႈ တီႈပိူၼ်ႈၶၢႆပဵတ်ႈၶၢႆၵူၺ်ၼၼ်ႉ။ လႆႈလႆႈလႆႈ ယူႇလီမၢၵ်ႈမီး ၸူမ်းၸွမ်းၼႃႈလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ ပေႃႈၸေးလေး ႁဝ်းဝႃႈပႆႇတႆး ဝၼ်းထီႉ 16 မိူဝ်ႈၼႆႉဝႃႈ။ ၶႅမ်ႉၼႃႇ ၶႅမ်ႉၼႃႇ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ မိူဝ်းႁဝ်းဝႆႈၼႃႈ ၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸွတ်ႇတီႈလႂ်မႃးလႃႇ ပုၵ်ႉၸွတ်ႇတီႈလႂ်မႃး။ တီႈၼႃႈမေႃႇသဝႃႇၶႃႈ။ လႄႈ ယူႇလီမၢၵ်ႈမီး ႁဵတ်းတေႃႇၶေႃႈမၢၼ် မီးၸူၵ်ႈမီးလၢပ်ႈၼႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ သုင် ၶႃႈ။ ၵဝ်လွင်ႈမႃးႁိုင်ၼႃႇယဝ်ႉ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင် မၵ်းၸီႉၼွၼ်းပၼ်မွၼ်းမွၼ်း တူၺ်းၵူၼ်းလွင်ႈၵေႃႉလႂ်ထၢင်ႇပဵၼ်မူႇ သူလႄႈႁဝ်းဢွၼ်ၵၼ်သႂ်ႇမူႇ ယဝ်ႉၵေႃႈ ပုတ်ႉထၼႃႇ လဵဝ်လဵဝ် ဢွၵ်ႇယဝ်ႉ ႁႃးၵႃႈလႄႈ သုမ်းယဝ်ႉၼႃႇႁဝ်း ၵဝ်လွင်ႈမႃးႁိုင်ၼႃႇယဝ်ႉ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင် မၵ်းၸီႉၼွၼ်းပၼ်မွၼ်းမွၼ်း တူၺ်းၵူၼ်းလွင်ႈၵေႃႉလႂ်ထၢင်ႇပဵၼ်မူႇ သူလႄႈႁဝ်းဢွၼ်ၵၼ်သႂ်ႇမူႇ ယဝ်ႉၵေႃႈၼႃႇ ပုတ်ႉထ လဵဝ်လဵဝ် ဢွၵ်ႇယဝ်ႉ ၽႃးၵႃႈလႄႈ သုမ်းယဝ်ႉၼႃႇႁဝ်း ၵမ်းၼႆႉတႄႉၵဝ်ထၢင်ႇမူႇ သင်ငိုၼ်းမႂ်းသမ်ႉဝႆႉဢူဝ်ႈၶဵတ်ႇၼႆ ၵဝ်ထၢင်ႇတေပဵၼ် ၵဝ်ထၢင်ႇတေပဵၼ်မူႇ ဢမ်ႇထၢင်ႇသေလႄႈ ဢလူဝ်း ဢွၵ်ႇယဝ်ႉ ၽႃးၵႃႈလႄႈ သုမ်းယဝ်ႉၼႃႇႁဝ်း။ ၵဝ်လွင်ႈမႃးႁိုင်ၼႃႇယဝ်ႉ။ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင် မၵ်းၸီႇၼွၼ်းပၼ်မူၼ်ႈမူၼ်ႈ တူၺ်းၵူၼ်းလွင်ႈၵေႃႉလႂ်ထၢင်ႇပဵၼ်မူၼ်ႈ သူလႄႈႁဝ်းဢွၼ်ၵၼ်သႂ်ႇမူၼ်ႈ ယူႇၵေႃႈၼႃႇ ပိုတ်ႇဢဝ် လဵဝ်လဵဝ် ဢွၵ်ႇယဝ်ႉ ၽႃႇၵလႄႇ သုမ်းယဝ်ႉၼႃႇႁဝ်း ၵဝ်လွင်ႈမႃးႁိုင်ၼႃႇယဝ်ႉ။ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင် မၵ်းၸီႇၼွၼ်းပၼ်မူၼ်ႈမူၼ်ႈ တူၺ်းၵူၼ်းလွင်ႈၵေႃႉလႂ်ထၢင်ႇပဵၼ်မူၼ်ႈ သူလႄႈႁဝ်းဢွၼ်ၵၼ်သႂ်ႇမူၼ်ႈ ယူႇၵေႃႈၼႃႇ ပိုတ်ႇဢဝ် လဵဝ်လဵဝ် ဢွၵ်ႇယဝ်ႉ ၽႃႇၵလႄႇ သုမ်းယဝ်ႉၼႃႇႁဝ်း ၵမ်းၼႆႉတႄႉ ၵဝ်ထၢင်ႇမူၼ်ႈ သင်ငိုၼ်းမႂ်းသမ်ႉဝႆႉႁူဝ်ၵႆႇၼႆ ၵဝ်ထၢင်ႇတေပဵၼ် ၵဝ်ထၢင်ႇတေပဵၼ်မူၼ်ႈ ဢမ်ႇထၢင်ႇသေလႄႈ ဢလူဝ်း ဢွၵ်ႇယဝ်ႉ ၽႃႇၵလႄႇ သုမ်းယဝ်ႉၼႃႇႁဝ်း မိူဝ်းလႃႈၵေႃႈႁဝ်း။ ဢေႃႈၶႃႈ ၸူမ်းၸွမ်းၵုမ်ႈၵွမ်ႈ ၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်းမဝ်ၵႃႇ ၵဵဝ်ႇၸႃႇၵုမ်ႈၵွမ်ႈ ၼွမ်းဝႆႈတေႃႇ သြႃႇသမႃႇ ယွၼ်းမဵတ်ႉတႃႇမင်ႇၵလႃႇပၼ်သေလႄႈ ဢႁၢင်ႈၵေႃႈယဝ်ႉ ပီလႂ် လိူၼ်လႂ် ဝူင်ႈဝၼ်းလႂ် ၸၢတ်ႈလႂ်ပၢၼ်လႂ် တေလႆႈၽိတ်းပိူင်ႈ ႁိုင်ၵိုင်ႇမိူၵ်ႈလိူင်ႇတေႃႇၵၼ် လႆႈယဵပ်ႇတီႈတႅမ်ႇ လႆႈၶၢမ်ႈတီႈသုင်ၶႃႈ။ တေႃႇၽူႈယႂ်ႇၵူၼ်းလူင် သြႃႇသမႃႇ ပီႈၼွင်ႉဢမျႃး ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႉ ႁႂ်ႈႁဝ်းၶႃႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ႁႂ်ႈလႆႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ႁႂ်ႈႁဝ်းၶႃႈလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈၽိုင်ႈသႂ်ၵႂႃႇ တေႃႇပေႃးထိုင် 5000 ပီမိူင်း လုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပေလႆႈမိူၵ်ႈလိူင်ႇၵၼ်သေလႄႈ ဢဝ်ၽြႃးတြႃးသင်ႇၶႃႇ တႃႇယူႇၵႂႃႇၵိၼ်ၵႂႃႇ ႁဵတ်းမႃးႁႃလႆႈ တၢင်းၶႂ်ႈလႆႈၶႂ်ႈပဵၼ် ၶႂ်ႈမီးၶႂ်ႈပဵၼ် ၶႂ်ႈၵတ်ႉၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်းတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵဵဝ်ႇၸႃႇႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈၶႆႈသိမ်းဢဝ်ၶိုၼ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်ႇ ႁပ်ႉၶၢမ်ႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ် ၶိင်းသထေး ၼၢႆးသထေးၵၼ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈၼေႃႈ။ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉ။ ပွႆးသၢင်ႇလွင်ႈၸၢင်ႉလွင်ႈၵျွင်းပဵင်းလူင် တေမီးၶိုၼ်ႈၼႂ်းဝၼ်းဢင်းၵႃး တီႈ 21 လိူၼ် 6 မႂ်ႇၶိုၼ်ႈ 5 ၶမ်ႈ တေႃႇပေႃးထိုင်ၸၼေႇ ဝၼ်းသဝ် တီႈ 25 လိူၼ် 6 မႂ်ႇၶိုၼ်ႈ 9 ၶမ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵႃႉၼၢႆးၶၢႆၼႄႇ ၶႂ်ႈပဵၼ်ပေႃႈၶၢမ်ႇမႄႈၸၢင်း ပေႃႈၸေးလေး မီးလုၵ်ႈမႃးသၢမ်ၵေႃႉ ၼၢင်းယိင်းတင်းသဵင်ႈ ၼုင်ႈသိၼ်ႈဢွၵ်ႇမႃးတင်းသၢမ်ၵေႃႉ ၶႂ်ႈလႆႈၵူၼ်းၸၢႆးထႅင်ႈ ပိူၼ်ႈၵေႃႈမိူဝ်းပဵၼ်ၸဝ်ႈတႃႇၼ ပဵၼ်ပေႃႈၶၢမ်ႇမႄႈၸၢင်းလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်းၵပ်းသိုပ်ႇတီႈၵျွင်းပဵင်းလူင်ၶႃႈ။ ပီႈၼွင်ႉမူင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ်ႇဢေႃးရဝၼ်း သႅင်ႇတီႈပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈႁိူၼ်းမႂ်ႇ သႅင်ႇမႂ်ႇပိူၼ်ႈၼၼ်ႉၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇလႆႈတီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇ ၸုမ်ႇႁိမ်းၵႄႈၵႃႈ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႇၸၼ် မႄႈပႃႇၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ႁဝ်းၶႃႈတႄႉ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ် ဝၼ်းဝူင်ႈလိူၼ်ပီလႂ်သေတႃႉၼႆၵေႃႈ ႁဝ်းၶႃႈၵႂႃႇပူႇၸေႃႇၶွင်တႄႉတႄႉ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းသၼ်ၵွင်မႄႈၸၼ် ပီႈၼွင်ႉတၢင်းၵိဝ်ႇပၢဝ်ႉ ဝၢၼ်ႈလူင်ဝၢၼ်ႈလဵၼ်ႇ မိူဝ်ႈလဵဝ်ပိူၼ်ႈၵႂႃႇပူႇၸေႃႇၵၼ်တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၵဵင်းႁၢႆး ပီႈၼွင်ႉမိူင်းပၢဝ်ႉ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉမႄႈလိမ်းမႄႈတႅင် ႁဝ်းၶႃႈတႄႉ ပွင်ႇၸႂ်တၢင်းၵျၢင်ႉၵမ်ၼပ်ႉယမ်ၶႃႈ။ မိူၼ်ၼင်ႇပေႃႈၸေးလေးယၢမ်ႈၽတ်းႁေႃးပၼ် မိူဝ်ႈပူၼ်ႉမႃးၶႃႈ ၵူၼ်းယွမ်ၵႂႃႇၶၢႆယႃႈယႃ ၵိၼ်ယႃႈယႃၼႆႉ တေပီးၼႃႇ။ ၵူၼ်းပီးၵႂႃႇၶၢႆယႃႈယႃ ၵိၼ်ယႃႈၼႆႉၼႃႇ သူတေယွမ်။ တူၺ်းဢဝ်ၶႃႈ ႁၢင်ႈၽၢင်လႄႈ တၢင်းပဵၼ်ယူႇၼၼ်ႉၼႃႇၼေႃႈ။ တူၺ်းပိူၼ်ႈၵေႃႈ တူၺ်းဢဝ်ၼင်ႇၼႆ မွင်ၵေႃႈ ပွင်ႇၸႂ်ဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၶွင်ၵုၼ်ႇ ပဵၼ်ၽၵ်းယိူဝ်ႈၼၢင်းၶဵဝ် ပဵၼ်ၶႂ်ႈပဵၼ်ယႃႈ မိူၼ်ၼင်ႇယႃႈယႃ ၵိၼ်ယႃႈယႃ သမ်ႉၶႂ်ႈၶျႃႉတမ်း ပိုတ်ႇပိုတ်ႇပိုတ်ႇလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈၼႃႇ။ ဢၼ်ၼႆႉ မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၸုၵ်းတူဝ်မုၼ်းလႄႈ တႃႇတီႈတေလူင်းမိုဝ်း ၵႃႇယ ဝၸီႇ မၼေႃးၵမ်ႇ တီႈတေတႅမ်ႈၼႆႉ တီႈတေတႅမ်ႈလူင်းဢၢင်း တေလႆႈမူတ်း တေလႆႈသႂ် ၸႂ်တေလႆႈၸႅတ်ႈၸၢင်ႇ တေလႆႈႁပ်ႉၶၢမ်ႇ ထပ်ႈထႅင်ႈ ပိၺ်ႇၸသီႇလႁႃႈပႃး ၸွင်ႇၵွႆႈၵျူဝ်းၸႃး တီႈတေလူင်းဢၢင်းလႆႈ တူၺ်းဝၼ်းလီဝၼ်းထုၼ်း ယဝ်ႉၵေႃႈ ၵႃႇထႃႇၸုၵ်းမုၼ်း ၵေႃႈတေပဵၼ်ၵႃႇထႃႇထႅင်ႈပုၵ်ႉၼိုင်ႈ တီႈမၼ်းဢဝ်မႃးၵိုၵ်းလူၺ်ႈၵၼ် တင်းၵႃႇထႃႇတူဝ်တႅမ်ႈ။ ဝႃႇၸႃႇၼမ်ႉၵႂၢမ်းၵေႃႈ တေလႆႈပဵၼ် ပိယဝႃႇၸႃႇ ဝႃႇၸႃႇလီ ဝႃႇၸႃႇထွတ်ႈ ဝႃႇၸႃႇမျၢတ်ႈ တႃႇတီႈတေႁႂ်ႈၵေႃႉလႆႈၵူဝ်းၵႆႇတႆႈယဝ်ႉ တေလီတေမျၢတ်ႈ တေတူဝ်ႈတေတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ မီးတၢင်းတုၵ်ႉၶယၢပ်ႇၵိၼ်းၵေႃႈ တေလႆႈၵီႈလိတ်ႈၵႄႈၶႆမူၼ်ႉမႄး ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ပိူၼ်ႈပွင်ႇၸႂ်လီၶႃႈ။ မိူၼ်ၼင်ႇပီႈၼွင်ႉၵဵင်းႁၢႆး ပေႃႈၸေးလေး ဢဝ်ၶွင်တႄႉၵေႃႈ ဝႆႉတီႈလႂ် ႁဝ်းၵႂႃႇပူႇၸေႃႇတီႈၼၼ်ႈ၊ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈ ႁဝ်းဢမ်ႇၵႂႃႇ။ မွင်ၵေႃႉမႃးလႅၼ်ပၼ်ႁဝ်းၵေႃႈမီး။ ၼင်ႇပေႃႈၸေးလေးဝႃႈ ၵူၼ်းပီးမႃးၶၢႆယႃႈယႃၵိၼ်ယဝ်ႉယွမ် မိူဝ်ႈလႂ်မၼ်းတေယွမ်ဢႃႈ။ ၵူၼ်းယွမ်မႃးၶၢႆယႃႈယႃပီး မိူဝ်ႈလႂ်မၼ်းတေပီး။ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပေႃးမၼ်းလီတႄႉၵေႃႈ ၵေႃႉတီႈႁဵတ်းၼၼ်ႉၼေႃႈ မၼ်းတေလႆႈၸၢမ်းဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇႁဝ်းၶႃႈၼႆႉ ႁဝ်းၶႃႈၵူဝ်းၵႆႇၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မၼ်းပဵၼ်ပုၼ်ႈၽွၼ်းလီၼႆလႄႈ ႁဝ်းၶႃႈထိုင်လႆႈမႃးၽိုၼ်ၽၢဝ်ႇၽိုၼ်ၽႄ ႁႂ်ႈပီႈၼွင်ႉတႆး မီးသဵၼ်ႈတၢင်းပႆ မီးသႅင်ၽႆး ထွင်ႇပိူင်ပၼ်တၢင်းဝူၼ်ႉ တၢင်းႁဵတ်းႁၢင်ႈသၢင်ႈပွင် ၼႂ်းမိူင်းၶူင်းၵၢင်မိူင်းၵူၼ်း ႁႂ်ႈပဵၼ်ပုၼ်ႈၽွၼ်းလီ။ ပေႃးၸိူင်ႉၼင်ႇၼၼ်ၵေႃႈ လိူၵ်ႈယူၺ်းတူၺ်းဢဝ်။ ဢၼ်ၼႆႉ ဢမ်ႇလႆႈသႄႉၼႄးၽႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႈႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းလူတ်ႉႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႈႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ မႃးၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်လၢၼ်ႉၾၢႆတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၵႂႃႇပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႇ သီလႅင်လႅင် ပူႇၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဢလူဝ်း ၽွင်းယၢမ်းပွႆးသၢင်းၵျၢၼ်ႇ ၼႅတ်ႈဢဝ်ငိုၼ်းပေႃႈၸေးလေး ဢမျၢတ်ႈလႆႈလီထူၼ်ႈၶႃႈ ပီၼႆႉ။ ၼၼ်ႉလူး ပီႈၼွင်ႉႁဝ်းၶႃႈ ဝၢႆးပွႆးလႆႈပဵၼ်သထေး မွင်ၵေႃႉဝၢႆးပွႆး လႆႈပဵၼ်ၵူၼ်းၽၢၼ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းယူႇတီႈၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ဢၼ်ၼႆႉ ပိူၼ်ႈပူႇၸေႃႇၵူဝ်းၵႆႇတႆႈဢွၼ်တၢင်းယဝ်ႉ ပိူၼ်ႈတေၵႂႃႇၽိတ်ႈပၢင်းထႅင်ႈ ဝၼ်းမိူဝ်ႈၽုၵ်ႈ ပိူၼ်ႈတေတႆႈ ၼႂ်းလိူၼ် 6 မႂ်ႇၶိုၼ်ႈ 3 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 19 ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းလူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သင်ႇၶၢၼ်းသင်ပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈၸေးၼမ်ႉမႁၼ်ဢေႃႈ။ ယဝ်ႉၵေႃႈ တေဢၢပ်ႈၼႄၵေႃႈဝႃႈႁိုဝ်။ ဢေႃႈ တႄႉတႄႉ ဢၢပ်ႇဢႃႈ။ လႆႈ လႆႈ ဢၢပ်ႇလႆႈ ဢမ်ႇပဵၼ်သင် မၢၵ်ႇၶွၼ်ႇမႃးႁၼ်ၼေႃႈ။ ဢေႃႈ လိူၼ်မူၼ်းၼႆႉ ၶႃႈပုၵ်ႈတေႃႇတႆႈလိူၼ်မူၼ်း ၵူႈလိူၼ် လိူၼ်မူၼ်း ဝၼ်းၽိတ်ႈၵွႆႈၶဝ်ႈဝတ်ႉၽြႃးသိင်ထႅင်ႈ။ ဢိူဝ်ႈ လႆႈ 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 ၶႂ်ႈပုၵ်ႈၸွတ်ႇတီႈဝတ်ႉၽြႃးသိင်ပုၼ်ႉၼႃႇ။ ဢေႃႈ ၶႃႈ ၶႃႈယူႇ မိူဝ်ႈယူႇမိူင်းၼႃႈ မႃးမိူင်းၼႆႉၼႃႇ ပေႃးမႃးၼႂ်းဝဵင်းၼႃႇၵေႃႈ ၵႂႃႇယူႇမိူင်း ဢၼ်လမ်းပုၼ်းၵေႃႈ ၸဝ်ႈမႄႈၸႃႇမတေႇဝီႇႁႃႉၼႆႉ။ ဢေႃႈ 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 လႆႈၵူဝ်းၵႆႇတႆႈတႃႇသေႇငဝ်ႈ လိူၼ်ၵၢင် လိူၼ်ပၢႆ လိူၼ် လိူၼ်သၢမ်ပတ်း ႁႃႈပတ်း လိူၼ်မူၼ်း လိူၼ်လပ်း လီၵၢတ်ႈလီၵျႃႉၼေႃႈ။ ဢေႃႈၶႃႈ လီတႄႉၶႃႈ လုၵ်ႈၶႃႈၼႆႉ ဢမ်ႇၸႂ်ႈၶႃႈၶီႈၶူၺ်းၶႃႈၼေႃႈ။ ပိူၼ်ႈတိတ်းလဝ်ႈမႃးၼႆႉ ႁိုင်ၼႃႇၶႃႈ တေၶႃႈယၢတ်ႈထိုင်ပႅတ်ႈၵၼ်တေႃႇလႃႈၶႃႈ ယၢတ်ႈ 2 ပီၵေႃႈ လီဢမ်ႇလၵ်း ၵမ်းၼႆႉၶႃႈ ၶိုၼ်းတႆႈၶိုၼ်းၼႆႉ လီၼႃႇၶႃႈ။ ပိူၼ်ႈလီတႄႉလီဝႃႈ ဢေႃႈ လီႁႃတီႈလၢတ်ႈမီးၶႃႈ သႃႇထုၶႃႈ ပေႃႈၸေးၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ သႃႇထုၶႃႈ။ ႁႄႇလူဝ်ႇၶႃႈ ပေႃႈၸေးလေး။ ဝႃႈႁိုဝ်ၶႃႈလႃႇ။ ဢေႃႈ ဢၼ်ႁဝ်းၶႃႈ ၶႂ်ႈယွၼ်းထၢမ် ပေႃႈၸေးလေးႁဝ်းၶႃႈ ၼႂ်းလိူၼ် 6 မႂ်ႇၼႆႉ ႁဝ်းၶႃႈ တေၶႂ်ႈပူၵ်းႁိူၼ်းမႂ်ႇ တေပူၵ်းလႆႈဝၼ်းလႂ်ဢေႃႈ။ ပေႃႈလဵင်ႉမႄႈလဵင်ႉၵၼ် တၢင်းလႂ်ၼႆႉ။ တၢင်းမႄႈႁွင်ႈသွၼ်ဢေႃႈ။ ဢလူဝ်ႇ ယူႇဝၢၼ်ႈလႂ်ၶႃႈလႃႇ။ ယူႇဝၢၼ်ႈမႂ်ႇဢေႃႈ။ ဢလူဝ်ႇ လူဝ်ႇ ဝၢၼ်ႈမႂ်ႇၼေႃႈ။ မီးဝၼ်းတီႈ 19 ၼႆႉ ၸွင်ႇတၼ်းႁိုဝ် ၶိုၼ်ႈမႃး 3 ၶမ်ႈၼႆႉ။ ၵႃႈႁိုဝ်ဢေႃႈ။ ဝၼ်းတီႈ 19 ၼႆႉၶႃႈ လိူၼ် 6 မႂ်ႇ ၶိုၼ်ႈ 3 ၶမ်ႈၼႆႉၵေႃႈ ၶႅမ်ႉၶႃႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈၸေးလေး။ ပေႃႈၸဝ်ႈႁိူၼ်း ၵိူတ်ႇဝၼ်းသင်ၼၼ်ႉ။ ဝၼ်းပုတ်ႉတႁူးဢေႃႈ။ ပုတ်ႉတႁူးၼႆႉၼေႃႈ။ ဢေႃႈၶႃႈ။ ဝၼ်းၼၼ်ႉၶႅမ်ႉၼႃႇၼႃႈ။ ပေႃးဢမ်ႇတၼ်းဝၼ်းၼၼ်ႉၵေႃႈ ပုၼ်ႉဢႃႈ လိူၼ် 6 မႂ်ႇ ၶိုၼ်ႈ 9 ၶမ်ႈ ၸၼ်ႉၼႆႉ ဝၼ်းသဝ် တီႈ 25 ၵေႃႈလႆႈလီၼေႃႈ။ ဢေႃႈၶႃႈ။ ၵေႃႈ ပုၵ်ႉၸွတ်ႇတဵၼ်းတီႈလႂ်လႃႇ ပီႈၼွင်ႉဝၢၼ်ႈမႂ်ႇ။ ပုၵ်ႉၸွတ်ႇတဵၼ်းတီႈၵဝ်ႇ တီႈၼႃႈဝတ်ႉၵမ်ႈၵေႃႇၼႆႉဢေႃႈ။ ဢေႃႈ မႃးတီႈႁိူၼ်းသီသဝႆၼၼ်ႉၼေႃႈ။ ဢေႃႈၶႃႈ။ ဢေႃႈၶႃႈ ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်းသေၵမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈ မႂ်ႇသုင်ၶႃႈ။ ႁႄႇလူဝ်ႇ။ ဢၼ်မိူဝ်ႈၵႆႈၵႂႃႇပူႇၸႃႇတဵၼ်းပေႃႈမႃးဢေႃႈ ဢၼ် ၵႂႃႇပုၵ်ႉၸွတ်ႇတီႈလႂ်မႃးလုၵ်ႈ။ တီႈၵျွင်းတူဝ်ႇၶႃႈပေႃႈ။ ၵျွင်းလႂ်ၵေႃႈ။ ၼမေႃႇသႃႇဝႃႇ ၼမေႃႇသႃႇဝႃႇ။ ဢေႃႈ တီႈၼမေႃႇသႃႇဝႃႇ တီႈဢၼုသႃႇဝရီႇ ၽြႃးၸဝ်ႈၽၢင်ၼေႃႈ။ ဢေႃႈ မႅၼ်ႈယဝ်ႉၶႃႈ။ တႆႈမိူဝ်ႈၼႆႉ လုၵ်ႈဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈလုၵ်ႈ။ ဢေႃႈ ၵမ်းလုၵ်ႈၶဵၼ်ဝႆႉၶႃႈၼႃႈ ၵူၼ်းလိုမ်းၼႆႉလႄႈ ပၢၵ်ႇ ဢဝ်မိုဝ်းၽၢႆႇသၢႆႉလုၵ်ႈၼႃႈ မိုဝ်းၽၢႆႇသၢႆႉလုၵ်ႈ ယိပ်းလႅမ်ႈၸေႈၽိူၵ်ႇၼၼ်ႉဝႆႉလႄႈ။ ဢေႃႈ မိုဝ်းၽၢႆႇသၢႆႉလုၵ်ႈၼၼ်ႉ ယိပ်းလႅမ်ႈၸေႈၽိူၵ်ႇဝႆႉ။ ဢေႃႈ ဢဝ်တီႈဢၼ်ၽိူၵ်ႇၼႆႉဝႆႉၽၢႆႇသၢႆႉၶႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈပေႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီ။ ပဵၼ်ပၢင်ပွႆးမူၼ်ႈပွႆးၵျေႃႇ ပဵၼ်ပေႃႈပဵၼ်ၼွင်ႉ မွင်ၼႃႈတူၼ်ၼႃႈ ပႃးမႅၼ်ႈမႄႈၵႂႃႇ ၼႃႈၼွင်ၽၢႆႇၵိၼ် ဢဝ်ႁၼ်မၼ်းလမ်ၶိုၼ်ႈၼႃႈ ပဵၼ်ပေႃႈပဵၼ်ၼွင်ႉ ပဵၼ်ၼွင်ႉၼွင်ႉ ဢဝ်ၵမ်ၵႂႃႇ ပဵၼ်ၵမ်ယႃႈ ဢႃႇ လမ်လမ်ငိုၼ်းလီၼႂ်းၵွင် ၸႂ်မွင်းငိုၼ်းလီၼႂ်းၵွင် ၵူၼ်းၵွင်ဝႃႈ မၢၵ်ႇတႅဝ်ႇလၵ်ႉသၵ်းၵိၼ်မူတ်း ပႆႇၵိၼ်သမ်ႉပေႃးမူတ်း ပႆႇသုၵ်းသမ်ႉပေႃးယွမ်း ယွမ်းၵေႃႈသုၵ်းမၼ်းဝႃႈ လႆႈမႃးၽၢႆႇၼႂ်း ဢၼ်ယႃႇ ယႃႇပႃးတၢင်းၼၼ်ႉ မီးၸွၵ်းလႄႈတၢင်း ဢၼ်လီလီလႆႈ ဢၼ်လီသင် ဢဝ်ငိုၼ်းမူတ်းဝႃႈ ဢႃႇ သိုဝ်ႉၶဝ်ႈၽၢၼ်မိူဝ်း ၸူးလုၵ်ႈၼႆႉၵေႃႈ ဢေႃႈ ဝူၼ်ႉယၢပ်ႇယဝ်ႉ တႃႇတေၵိၼ်ၶဝ်ႈမိူဝ်ႈယၢမ်းလႂ် တေသႂ်ႇဝႆႉတၢမ်ၶမ်း ၶဝ်ထၢင်ႇၼွင်ႉလႄႈၵေႃႈ ဢဝ်ၵူႈဝၼ်းဝၼ်း ဢမ်ႇဝၼ်းလႂ်။ ပဵၼ်တၢင်းပွႆးမူၼ်ႈပွႆးၵျေႃႇ ပဵၼ်ပေႃႈပဵၼ်ၼွင်ႉ မွင်ၺႃးတူၵ်းၼႃႈ ပႃးငိုၼ်းမိူဝ်းၵႂႃႇ ပႃးၼွင်ႉၽၢႆႇၵိၼ် ၶဝ်ႁတ်း ႁတ်းလမ်ၶိုၼ်ႈၼႃႈ ပဵၼ်ပေႃႈပဵၼ်ၼွင်ႉ ႁဵတ်းၶွင်ၼွင်ႉၶဝ် ၶဝ်ၵမ်ၵႂႃႇ ပဵၼ်ပပ်ႉၶဝ် ပဵၼ်လႆႈၶဝ် ပဵၼ်ပပ်ႉပၢင်ဝႃႈ မၢၵ်ႇတႅဝ်ႇလၵ်ႉသၵ်းၵိၼ်မူတ်း ပႆႇၵိၼ်သမ်ႉပေႃးမူတ်း ပႆႇသုၵ်းသမ်ႉပေႃးယွမ်း ယွမ်းၵေႃႈသုၵ်းမၼ်းဝႃႈ လႆႈမႃးၽၢႆႇၼႂ်း ၵမ်ယႃႈ ယွမ်းမႃးတၢင်းၽၢၼ် မီးၸွၵ်းလႄႈတၢင်း ဢၼ်လီသေၼႆႉ ဢမ်ႇလီသင် ဢဝ်မုၼ်းမူတ်းၵႂႃႇ တႃႇတေၶဝ်ႈႁၼ်မိူဝ်း ၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁတ်း ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ မႃးပူႇၸေႃႇတီႈဝဵင်းလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶဝ်ႈသၢၼ်ၵေႃႈယဝ်ႉ ၼမ်ႉမၼ်းငႃး ၼမ်ႉမၼ်းထူဝ်ႇလိၼ်ၵေႃႈယဝ်ႉ ငႃးၽိူၵ်ႇ ငႃးလမ် ထူဝ်ႇပႄႉလေႃႇ ဢူဝ်ႈ လၢင်းၶိူဝ်း ပီႈၼွင်ႉႁဝ်းၶႃႈၼေႃႈ ထူဝ်ႇၽူႈ တူဝ်ႇၽူႈ ဝဵင်းလၢင်းၶိူဝ်း ပီႈၼွင်ႉႁဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်းၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလီႇ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း ဢၼ်ၼႆႉမိူင်းတႆးၶႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် ထီႉ 18 ၼႂ်းလိူၼ်ႁူဝ်ထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် 6 မႂ်ႇၶိုၼ်ႈ 2 ၶမ်ႈ ပဵၼ်ဝၼ်းမၼ်ႈ ဝၼ်းၵိုမ်း ဝၼ်းလီ ဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2124 ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ပီပိုင်ႈ ပီဢိင်ၶႃႈ ယူႇတီႈဝဵင်းယၢင်ႇၵုင်ႈ တီႈၸေႇတီႇၵွင်းမူး ၸဝေႇတၵွင် ၼႂ်းဝဵင်းယၢင်ႇၵုင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ တၢင်းတီႈဢမ်ႇလီ တူၵ်းယူႇတီႈၼႃး ဢမ်ႇလီၵဵဝ်ႇၸႃး တႄႇၸႃးႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃးႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်မႃပႃး ဢမ်ႇလီတႄႇၸႃးသိုဝ်ႉမႃမႃးလဵင်ႉ တႄႇၸႃးၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ် ၶႅပ်းတိၼ် ပႆလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆပဵၼ်ပုၼ်ႈၽွၼ်းလီၶႃႈ မိူဝ်ႈၽုၵ်ႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ။ ၶိင်ႇၼႃႇလီၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ သီႇၼႃႈမိူင်း ၽူႈမီးပရေႃးယၢမ်း ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃးလိၼ်ၶႃႈ။ သိုဝ်ႉၶၢႆတီႈလိၼ်ၶႃႈ။ ၸိူဝ်းၸႃႉတေပူၵ်းဝၼ်းထီႉ 19 မိူဝ်ႈၽုၵ်ႈၼႆႉ ၶုတ်းၶုမ်ၶုတ်းလုမ်ဝႆႉၵၼ်ၶႃႈၼႃႈ။ တေလႆႈပွင်ႇၸႅင်ႈလႅင်းပၼ် တေပူၵ်းမိူဝ်ႈၽုၵ်ႈၼႆႉၵေႃႈ လႆႈလီၶႃႈ။ ၽုၵ်ႈသွမ်ႈဢဝ်ယွတ်ႈဢဝ်ဝႂ်ၵေႃႈ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ႁူပ်ႉထူပ်းၺႃးပဵၼ်ဝၼ်းမႁႃႇသလေႃးၵ ဢလူဝ်း လွၼ်ႇပူၵ်ႇယူႇၸမ်ၵွင်ၽိုၼ်း ၶႅမ်ႉၼႃႇၶႃႈၼေႃႈ။ တေၼႃႈႁိူၼ်းလႆႈၶႃႈ မိူဝ်ႈၽုၵ်ႈၼႆႉၶႃႈ။ တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေးလႆႈၶႃႈ။ ပဵၼ်ဝၼ်းႁူဝ်ၸပ်းမွၼ် ပဵၼ်ဝၼ်းဢႃႇၼႃႇယႂ်ႇ သၢႆၶူၼ်ႁူဝ် ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၵူပ်ႉၵူႈဝၼ်းထုၼ်း မိူဝ်ႈၽုၵ်ႈၼႆႉၶႃႈ တႆႈလႆႈလီၼႃႇၶႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ၵေႃႈဝႃႈငၢႆႈ ထွမ်ႇၵႂၢမ်းလူင်းဢလၢင်း လွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်ၶၢဝ် သႂ်လႄႈလႂ် ပၢတ်ႈလႂ်လႄႈ ၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ ႁဵတ်းမႃးႁႃလႆႈ ဢမ်ႇတူၺ်းတူၵ်းတၢင်းၶီတၢင်းလိူတ်ႈတၢင်းမႆႈ လႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢၢႆႈသိယႃႇၵွၼ်း ပျွင်းပႃႇထုင်ႉ ၼႂ်းထုင်ႉသမီး ပျွင်းယႃႇလမ်ႇ လိၵ်ႈသႅၼ်လႅမ် ဢွမ်ၼမ်ႉမၼ်း ၶီႈယူႇၶီႈလူမ်း ၵူၼ်းၵႂၢမ်းၼမ် ၼွၼ်းၾၼ်ႁွတ်ႈမိူဝ်း မိူင်းၼိပ်ႉပၢၼ်ႇ လိုပ်ႈၶူင်းၵၢင် ၵႂႃႇလႂ်ၵေႃႈ ၵွၼ်းပျွင်းလူင် မိူဝ်ႈၼုမ်ႇႁၢင်ႈလဝ်ႈ ပီႈပေႃႈတၼ်း ၼၢင်းသၢဝ်ၽူႈယိင်း ၼွၼ်းပေႃးၾၼ် သၢႆငၢၼ်းသဵင်ၸိုဝ်ႈလိုဝ်း လွင်ႈဢမ်ႇသိုဝ်ႈမၼ်း သၢမ်တူၺ်းၼႆႉ ဝၢႆးၵိၼ်ယႃႈမႃး ပေႃးလႆႈပဵၼ် သၢႆယွမ်သင်ႇၵိၼ်ယႃႈ ၵွၼ်းပျွင်းလူင် လီယွၼ်ႉၵၼ်ႁၼ် သၢႆတႆးႁဝ်းၶဝ် ယႃႇၼႆႉဢမ်ႇပၼ်လွင်ႈၽွၼ်းလီ ၶီႈသိူဝ်ၶၢၼ်သိူဝ် ပေႃးသပ်းတိုတ်ႉယႃႈ ၽႂ်ပေႃးၵၢင်ႈဝေႇၵႆႇ ယႃႇပေယိူင်ႈ ဢၢႆႈသၢႆၵွၼ်းပျွင်းလူင်။